ဢေႃႈၶႃႈ မိူဝ်ႈၼႆႉမႃးထိုင်တဵမ်ၸဝ်ႉၶႃႈၼေႃႈ တီႈသမ်ၼၵ်းငၢၼ်းၶဵတ်ႇတုသိတ်ႇ တိုၵ်ႉမီးမွၵ်ႈ 10 ပၢႆၼႆႉၵူၺ်းၶႃႈ။ ၵမ်ႈၽွင်ႈၵေႃႈ ၵႂႃႇႁႃၵိၼ်ၶဝ်ႈၼႆၶႃႈၼေႃႈ တီႈသမ်ၼၵ်းငၢၼ်းၶဵတ်ႇတုသိတ်ႇ။ မိူဝ်ႈၼႆႉ ဢွၼ်လုၵ်ႈၶႃႉမႃးထၢႆႇဝတ်ႉသီၶွင်ႇ မွၵ်ႈ 120 ၵေႃႉၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ သင်ၸိူဝ်ႉဝႃႈ ၶဝ်ႈမႃးထိုင်ယဝ်ႉၼႆၵေႃႈ ၵပ်းသိုပ်ႇမႃးလႆႈတီႈမၢႆၾူၼ်း 0877325905 ၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ၼႂ်းပီၼႆႉ ပီ 2025 ၼႆႉၶႃႈၼေႃႈ တေမီးၶိုၼ်ႈထဝဵၼ်းမႂ်ႇၶႃႈၼေႃႈ။ ပီႈၼွင်ႉၶႃႈ ဝႃႈၵေႃႉလႂ်ၵေႃႉၼိုင်ႈၶႃႈၼေႃႈ ဝႃႈၵေႃႉလႂ်ၵေႃႉၼိုင်ႈ သင်ဝႃႈၶႂ်ႈပၼ်ႁႅင်းတၢင်းၶႃႈၶဝ်ၼႆၼေႃႈ ၶႃႈၶဝ်လူင်းဝႆႉၵူႈၸွင်ႈတၢင်းၶႃႈၼေႃႈ။ ယဝ်ႉၵေႃႈ မီးပီႈၼွင်ႉၶဝ် ၵပ်းသိုပ်ႇၶဝ်ႈမႃးဝႃႈ ၶႂ်ႈယွၼ်းဢဝ်ဝီႇတီႇဢူဝ်ႇ တီႈၶႃႈတၢင်ႇလူင်းၼၼ်ႉ လူင်းယူႇထုပ်ႉ ၾဵတ်ႉပုၵ်ႉ ၸွင်ႇလႆႈၼႆ ၶႃႈၶဝ်လႆႈပၼ်ၶႂၢင်ႉၵူႈၽၢႆႇၶႃႈၼေႃႈ ၵူႈၵေႃႉၶႃႈ။ ယွၼ်ႉပိူဝ်ႈသင်လႄႈၼႆ ယွၼ်ႉပိူဝ်ႈၶႃႈၼႆႉၼေႃႈ သုၼ်ႇတူဝ်ၶႃႈၼႆႉ ဢမ်ႇတွၼ်ႉယၢမ်ႈလႆႈၵိၼ်ၵႃႈယူႇထုပ်ႉ ၵႃႈၾဵတ်ႉပုၵ်ႉသေပွၵ်ႈ။ ယဝ်ႉၵေႃႈ တီႈဢၼ်ၶႃႈၶဝ်ဢွၵ်ႇမႃးလၢတ်ႈၼႆႉၼႆႉ ၵွပ်ႈပိူဝ်ႈၶႂ်ႈပၼ်ၵႂၢမ်းႁူႉ ၶႂ်ႈႁႂ်ႈဢၼ်တီႈၶႃႈၶဝ်ႁူႉၼႆႉ လႄႈသင် ဢၼ်ပီႈၼွင်ႉၶဝ်ပႆႇႁူႉလႄႈသင်ၼႆႉ ႁႂ်ႈၽူဝ်ႇထိုင်ၵၼ်ႁႂ်ႈၼၼ်ႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ် ဢမ်ႇဝႃႈၵေႃႉလႂ်ၵေႃႉၼိုင်ႈၼႆ သင်ဝႃႈၶႂ်ႈဢဝ်လူင်းၾဵတ်ႉပုၵ်ႉ ယူႇထုပ်ႉ ဢဝ်လူင်းတိၵ်ႉတွၵ်ႉၼႆ တၢင်းႁဝ်းၶႃႈၶႂၢင်ႉပၼ်ယူႇ ဢမ်ႇဝႃႈလွင်ႈလိၵ်ႈဢိၵ်ႇလွင်ႈၸႃႉၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းယိၼ်းၸူမ်းၸွမ်းပီႈပီႈၶဝ် ၼွင်ႉၼွင်ႉၶဝ် ဢၼ်ၵပ်းသိုပ်ႇမႃးဝႃႈ ႁဝ်းၶႂ်ႈယွၼ်းဢဝ်ၶႅပ်းႁၢင်ႈပီႈ ဢဝ်ဝီႇတီႇဢူဝ်ႇပီႈ ဢၼ်လၢတ်ႈဢွၵ်ႇၼႂ်းၾဵတ်ႉ ၼႂ်းတိၵ်ႉတွၵ်ႉၼၼ်ႉ လူင်းယူႇထုပ်ႉၸွင်ႇလႆႈ လူင်းၾဵတ်ႉႁဝ်းၸွင်ႇလႆႈ ၸွင်ႇပီႈတေဝႃႈႁင်ၼႆ တၢင်းၶႃႈၶဝ်တင်းပၢႆ ပဵၼ်ဢၼ်ယိၼ်းၸူမ်းၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈလိၵ်ႈဢိၵ်ႇလွင်ႈၸႃႉ ပီႈႁဝ်းၶဝ် ၼွင်ႉႁဝ်းၶဝ် တေဢဝ်ၵႂႃႇလူင်းၼၼ်ႉ မၼ်းပဵၼ်သုၼ်ႇပီႈႁဝ်းၶဝ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းယူႇတီႈၼႆႈသေလႄႈ ယိၼ်းၸူမ်းထိုင်ပီႈတီႈၵႆ ၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၸွမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ ၸိုဝ်ႈပီႈၼွင်ႉႁဝ်း ၵေႃႉလႂ်ၽႂ်သေဢမ်ႇဝႃႈ လႆႈၸႂ်ဝီႇတီႇဢူဝ်ႇႁူဝ်လႂ် လႆႈၸႂ်ဢၼ်ၶႃႈလၢတ်ႈၸိူင်ႉႁိုဝ်ၼႆၵေႃႈ ဢဝ်လူင်းလႆႈၶႃႈၼေႃႈ။ ဢမ်ႇၸမ်ပဵၼ်လူဝ်ႇလႆႈမႃးယွၼ်းၶႃႈၵေႃႈလႆႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၶႃႈၶဝ်တၢင်ႇလူင်းၼၼ်ႉ မၼ်းပဵၼ်တွၼ်ႈတႃႇၵူၼ်းတင်းၼမ်ယူႇယဝ်ႉ။ ၵူၼ်းတင်းၼမ်တေဢဝ်ၵႂႃႇလူင်း ႁႂ်ႈဢဝ်ၵႂႃႇႁဵတ်းၸိူင်ႉႁိုဝ်ၼႆ မၼ်းပဵၼ်သုၼ်ႇပီႈၼွင်ႉၶဝ်ၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆ ႁႂ်ႈပီႈၼွင်ႉၶဝ်ၵေႃႈ ၸိူဝ်းဢၼ်ဢဝ်ၵႂႃႇလူင်း ဢမ်ႇဝႃႈဝီႇတီႇဢူဝ်ႇႁူဝ်လႂ်ၶႃႈၼေႃႈ ၶႃႈၶဝ်လူင်းဝႆႉၼႂ်းယူႇထုပ်ႉၵေႃႈ တင်းၼမ်ၶႃႈၼႃႇ။ ၶႅၼ်းၵႂႃႇတူၺ်း သိူဝ်ၸိုၼ်ႈလၢႆးၼႆႉ ၶႃႈတေဢမ်ႇလူင်းၸွင်ႈတၢင်းလဵဝ်ၶႃႈၼေႃႈ။ ယွၼ်ႉဝႃႈ ၶႃႈတေလူင်းတင်းၽဵတ်ႉ ၾဵတ်ႉပုၵ်ႉ ယူႇထုပ်ႉၼႆႉ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉၶဝ် ၶႂ်ႈၵႂႃႇသွၵ်ႈတဝ်တူၺ်းဢဝ် ၵဵဝ်ႇဝီႇတီႇဢူဝ်ႇႁူဝ်လႂ် မေႃလူတ်ႇၸိူင်ႉႁိုဝ်ၵေႃႈ ဢဝ်ၵႂႃႇလူင်းၶႃႈၼေႃႈ။ မီးပီႈၵေႃႉၼိုင်ႈ လၢတ်ႈမႃးဝႃႈ ဝီႇတီႇဢူဝ်ႇမၢင်ဢၼ် ၶႅမ်ႉၼႃႇ ၶႂ်ႈဢဝ်လူင်းယူႇ ၵူဝ်ၼွင်ႉၸၢႆးဢမ်ႇၶႂၢင်းပၼ်ၼႆဝႃႈ။ သုၼ်ႇတူဝ်ၶႃႈတႄႉၵေႃႈ မႃးလၢတ်ႈၼႅဝ်းၵႂၢမ်းႁူႉ ယဝ်ႉၵေႃႈ ၵႃႈယူႇထုပ်ႉ ၵႃႈၾဵတ်ႉပုၵ်ႉၵေႃႈ ၶႃႈဢမ်ႇတွၼ်ႉလႆႈၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းယူႇတီႈၼႆႈသေလႄႈ ယွၼ်းယိၼ်းၸူမ်းပီႈပီႈၼွင်ႉၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။